မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 4၊ 12 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ၼႂ်းဝၼ်းၼိုင်ႈၶႃႈၼေႃႈ။ ဢေႃႈၶႃႈ ပေႃးႁဝ်းၶႃႈမႃးတူၺ်း ၶၢဝ်ႇငၢဝ်းၼႂ်းမိူင်းတႆးႁဝ်းၶႃႈ ၼႆၸိုင်ၼႆႉ ဢမ်ႇလီသေပွၵ်ႈၶႃႈ ဢမ်ႇလီသေပွၵ်ႈ။ ၵွပ်ႈပိူဝ်ႈသင်လႄႈ ဢမ်ႇလီသေပွၵ်ႈၼႆ မၼ်းဢမ်ႇၸႂ်ႈၵွပ်ႈပိူဝ်ႈဝႃႈ ၵူၼ်းမိူင်းႁဝ်းၶႃႈႁဵတ်းပဵၼ်။ ၵူၺ်းၵႃႈ ဢၼ်ႁဵတ်းပဵၼ်မႃးယူႇ ၼႂ်းဝၼ်းမိူဝ်ႈၼႆႉၼၼ်ႉ မၼ်းပဵၼ်ၼႂ်းတပ်ႉသိုၵ်း ဢၼ်ဝႃႈပဵၼ်တပ်ႉသိုၵ်းၼိုင်ႈလုၵ်ႈၼႆႉ ၵူၺ်းၵႃႈ ပၢႆးဝူၼ်ႉ ပၢႆးဝူၼ်ႉလႄႈ တၢင်းၸဵၼ်းၸႃးၼၼ်ႉ ပႆႇမီး ပႆႇလူၵ်ႈၶႃႈဢႃႈ ပႆႇတဵမ်ထူၼ်ႈ။ ၵွပ်ႈပိူဝ်ႈၼၼ်လႄႈ လွၵ်ႇဢဝ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ၵႂႃႇပၼ်ပိူၼ်ႈထႅမ်တၢႆလဵၼ်ႈယူႇ တီႈၼႆႈတိၵ်းတိၵ်းၼႆၶႃႈၼေႃႈ။ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၵၼ်ထႅင်ႈၼႆၶႃႈ။ လွင်ႈၼႆႉ ၶိုၼ်းၵႂႃႇထတ်းတူၺ်းလီလီ ၶိုၼ်းၵႂႃႇထတ်းတူၺ်းလီလီၶႃႈ။ လွင်ႈဢၼ်ဝႃႈ ပိူၼ်ႈႁႅမ်တၢႆလုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼၼ်ႉ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၵမ်းၵူဝ်းၵၢင်ႉႁႅမ်တၢႆပႅတ်ႈ၊ ၵမ်းသိုၵ်းလွႆႁႅမ်တၢႆပႅတ်ႈ၊ ၵမ်းသိုၵ်းမၢၼ်ႈယိုဝ်းတၢႆလဵၼ်ႈပႅတ်ႈၼႆ တႆးႁဝ်းၼႆႉ မၼ်းဢမ်ႇမူၺ်ႉ မၼ်းတေႁိုဝ်ယူႇလႆႈၶႃႈလႃႇ။ ၵွပ်ႈပိူဝ်ႈဝႃႈ ၽူႈဢွၼ်ႁူဝ်မၼ်းပဵၼ် ၸုမ်းဢၼ်ပဵၼ်ၸုမ်းသိုၵ်းႁပ်ႉၸၢင်ႈၼႆၶႃႈၼေႃႈ။ ၸုမ်းသိုၵ်းႁပ်ႉၸၢင်ႈၼႆႉသမ်ႉ ဢၼ်ပဵၼ်ၽူႈဢွၼ်ႁူဝ်မၼ်းပဵၼ်ၸုမ်းသိုၵ်းႁပ်ႉၸၢင်ႈၶႃႈ။ ၵူၺ်းၵႃႈ ၵမ်းၼႆႉ ဢၼ်မႃးလႅၼ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ဢၼ်မႃးၵဵပ်းသိုၵ်းယူႇၵူႈဝၼ်းဝၼ်းၼႆႉၶႃႈၼႃႇ သမ်ႉလႅၼ်ၸႃႉၼႆဝႃႈ ႁဝ်းႁဵတ်းၵၢၼ်တႃႇၸိူဝ်ႉၸၢတ်ႈ တႃႇတေတိုၵ်းၽူႈၶဵၼ်မၢၼ်ႈၶႂၢၵ်ႈမိူင်းၼႆႉ ဢမ်ႇၸႂ်ႈၸိူင်ႉၼၼ်ၶႃႈ။ ၵႂၢမ်းလၢတ်ႈၽူႈဢွၼ်ႁူဝ်ၼႂ်းမုၵ်ႉၸုမ်းၼႆႉ ပဵၼ်ၵႂၢမ်းဢၼ်မေႃလႅၼ်ပႅတ်ႈ လႅၼ်ၵိၼ်ၶဝ်ႈပေႃႈမႄႈပီႈၼွင်ႉၵူၼ်းမိူင်း၊ လႅၼ်ဢဝ်လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်း ၵႂႃႇႁဵတ်းႁူႉတၢႆတႅၼ်းၶဝ် ပၼ်ပိူၼ်ႈၽဵဝ်ႈမူၺ်ႉၸၢဝ်းၶိူဝ်းႁဝ်းၶႃႈၼၼ်ႉ မၼ်းတေမူၺ်ႉဝွတ်ႈၵွႆမူတ်းယဝ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ၵေႃႉသိုၵ်းၵေႃႉႁၢၼ် ၼႂ်းမုၵ်ႉၸုမ်း SSPP ႁဝ်းၶဝ် လႆႈႁၼ်ၵၼ်တႂ်ႈတႃယဝ်ႉ ဢမ်ႇၸႂ်ႈၶႃႈႁႃႉ။ လွင်ႈဢၼ်ပိူၼ်ႈႁႅမ်တၢႆပႅတ်ႈႁဝ်း တီႈၼၼ်ႈတီႈၼႆႈ တဵမ်မိူဝ်ႈပီပူၼ်ႉမႃးလႄႈ တေဢဝ်ၼႆႉၵႂႃႇတၢင်းၼႃႈၵေႃႈ တေတိုၼ်းတေပိူၼ်ႈၼၼ်ႉၵူၺ်း။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈႁႅမ်ႁဝ်းတၢႆပႅတ်ႈလၢႆလၢႆၼၼ်ႉၼႆႉ ၼႂ်းမုၵ်ႉၸုမ်း SSPP ႁဝ်းၶႃႈ ဝူၼ်ႉထိုင်ႁၼ်ထိုင်ၸိူင်ႉႁိုဝ်။ ဢၼ်ပဵၼ်ၵေႃႉသိုၵ်းၵေႃႉႁၢၼ်ဢွၼ်ႇႁဝ်းၶဝ် ၸၼ်ႉပႃႈတႂ်ႈ ဢၼ်ဢမ်ႇလႆႈထွမ်ႇၶၢဝ်ႇထွမ်ႇငၢဝ်းလႄႈ ဢမ်ႇလႆႈမီးၽူင်းယိပ်းၸၼ်ႉၼၼ်ႉ ဢၼ်ၽူႈဢွၼ်ႁူဝ်ပဵၼ်တႆးၸႅတ်ႈၼၼ်ႉ လီလႆႈ ဝၢႆႇၼႃႈပွၵ်ႈၶိုၼ်းၸူး လွင်ႈထုၵ်ႇမႅၼ်ႈသေ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ တႄႉတႄႉဝႃႈဝႃႈယဝ်ႉၶႃႈယူဝ်ႉၼႆ။ ၵူၺ်းၵႃႈ ပေႃးတိုၵ်ႉထွမ်ႇၽူႈဢွၼ်ႁူဝ် ဢၼ်ပဵၼ်ၸုမ်းမေႃလႅၼ်ယူႇၼၼ်ႉတႄႉ ၶႃႈႁဝ်းဝူၼ်ႉဝႃႈ ၵေႃႉသိုၵ်းၵေႃႉႁၢၼ်ဢွၼ်ႇ ၼႂ်းမုၵ်ႉၸုမ်း SSPP ႁဝ်းၶႃႈ တေတၢႆထႅင်ႈတင်းၼမ်ၶႃႈ။ ပေႃးဝႃႈႁဵတ်းသင်လႄႈ ၶႃႈဝႃႈၼၼ်လႃႇၼႆ မိူၼ်ၸိူင်ႉၼင်ႇ ၶၢဝ်ႇ SSPP ဢိၼ်ႇၾူဝ်ႇ ၶဝ်တႅမ်ႈတၢင်ႇၸႃႉၵႂႃႇၸိူဝ်းၼႆႉ ဢၼ်ပိူၼ်ႈယိုဝ်းတၢႆပႅတ်ႈ SSPP တီႈၵျွၵ်ႉမႄးၼၼ်ႉ ဢမ်ႇႁၼ်တႅမ်ႈတၢင်ႇ။ ယဝ်ႉ ၸိုဝ်ႈၵေႃႉတၢႆၼၼ်ႉ ဢၼ်တီႈလႆႈသုမ်းၵႂႃႇၼၼ်ႉ ၸိုဝ်ႈဝႃႈႁိုဝ်ၼႆ ဢမ်ႇလၢတ်ႈ။ ၵမ်းၼႆႉ ပဵၼ်ၸိူင်ႉႁိုဝ်မႃးၵေႃႈ ၽၢႆႇၶၢဝ်ႇ SSPP ဢၼ်ပဵၼ်ၶၢဝ်ႇတပ်ႉသိုၵ်း SSPP ဢိၼ်ႇၾူဝ်ႇၼၼ်ႉၼႆႉ ဢမ်ႇလႆႈတႅမ်ႈတၢင်ႇပႃးဝႆႉၶႃႈဝႃႈ ၵေႃႉသိုၵ်းၵေႃႉႁၢၼ်ႁဝ်း လႆႈတူၵ်းသုမ်းၼႂ်းၼႃႈသိုၵ်း တီႈပၢင်တိုၵ်းၼႆႉ ပဵၼ်ၸိူင်ႉၼႆဢေႃႈၼႆ ဢမ်ႇမီး ဢမ်ႇႁၼ်တႅမ်ႈတၢင်ႇပႃးၶႃႈၼႃႇ ဢမ်ႇႁၼ်တႅမ်ႈတၢင်ႇပႃး။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဢမ်ႇလႆႈတႅမ်ႈတၢင်ႇၼႆႉ ႁဵတ်းသင်လႄႈ ဢမ်ႇတႅမ်ႈတၢင်ႇ ပႃႇႁဵဝ်ႈၽူႈႁတ်းႁၢၼ် ၼႂ်းမုၵ်ႉၸုမ်း SSPP ႁဝ်းၶႃႈ မီးတီႈလႂ်ၼႆ ၵဝ်ၶႃႈပႆႇလႆႈႁၼ်။ ၵွပ်ႈၼၼ်လႄႈ ၽူႈႁတ်းႁၢၼ် ဢၼ်တၢႆၼႂ်းၵၢၼ်ၸိူဝ်ႉၸၢတ်ႈလႄႈ ဢၼ်တိုၵ်းၽူႈၶဵၼ်လႄႈတၢႆၼၼ်ႉၼႆႉ မၼ်းမီးပႃႇႁဵဝ်ႈၽူႈႁတ်းႁၢၼ် မၼ်းမီးပႃႇႁဵဝ်ႈၽူႈႁတ်းႁၢၼ်ၶဝ်။ ၵူၺ်းၵႃႈ ႁဵတ်းသင်လႄႈ ၼႂ်းမုၵ်ႉၸုမ်း SSPP ၼၼ်ႉ ဢမ်ႇမီးပႃႇႁဵဝ်ႈၽူႈႁတ်းႁၢၼ်။ ၵူၺ်းၵႃႈ ၵူၼ်းငိုဝ်ႈဢိုၼ်ဢိုဝ်ႈသၢဝ်းၼၢဝ်း ၼႂ်းမုၵ်ႉၸုမ်း SSPP လၢတ်ႈဝႃႈ ၵူၼ်းသိုၵ်း RCSS တၢႆၼမ်လႄႈ ပေႃးလႆႈမီးပႃႇႁဵဝ်ႈၽူႈႁတ်းႁၢၼ်ၼႆ။ မုၵ်ႉၸုမ်းလႂ်လႃႇ ဢမ်ႇမီးပႃႇႁဵဝ်ႈၽူႈႁတ်းႁၢၼ်။ ဝႃႉၵေႃႈမီး၊ ၵူဝ်းၵၢင်ႉၵေႃႈမီး၊ သိုၵ်းလွႆၵေႃႈမီး။ ဢၼ်ဢမ်ႇမီးၼႆႉ ၵိုတ်းၸုမ်းၶီႈၶႃႈ မိူၼ်ၸိူင်ႉၼင်ႇ SSPP ၼႆႉၵူၺ်းၶႃႈ ဢမ်ႇမီးၶႃႈ ပႃႇႁဵဝ်ႈၽူႈႁတ်းႁၢၼ်။ တၢႆတီႈလႂ်ပႅတ်ႈတီႈၼၼ်ႈ ၵွပ်ႈပိူဝ်ႈဝႃႈ ၶဝ်ဢမ်ႇၸႂ်ႈၸုမ်းၽူႈႁတ်းႁၢၼ်၊ ဢမ်ႇၸႂ်ႈႁဵတ်းၸုမ်းႁဵတ်းၵၢၼ်တႃႇၸိူဝ်ႉၸၢတ်ႈ၊ ပဵၼ်ၸုမ်းလႅၼ်ၵိၼ်ၼိူဝ်ၸိူဝ်ႉၸၢတ်ႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ၶဝ်ၼၼ်ႉ လွၵ်ႇလႅၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈမႃး ၶၢဝ်းတၢင်း 60 ပီပၢႆ။ ၵမ်းၼႆႉ ပိူၼ်ႈသမ်ႉဢဝ်ၸုမ်းၵျႃႉၽႅၼ်ႉၼႆႉ တီႈလဝ်ႉၵႆႇ သင်ဝႃႈပိူၼ်ႈဢမ်ႇၽဵဝ်ႈပႅတ်ႈ တီႈလဝ်ႉၵႆႇလႄႈ ၶႄႇၵျႃႉၽႅၼ်ႉၼႆႉ တႅၵ်ႇၵႂႃႇၵူႈႁူးၵူႈတၢင်းၼႆ ၶဝ်ၵေႃႈတိုၼ်းတေလွၵ်ႇလႅၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး။ ၵမ်းၼႆႉ လႆႈမႃးႁဵတ်းၵေႃႉၸုမ်းၵျႃႇၽႅၼ်ႉထႅင်ႈႁဵၼ်း ၵမ်းၼႆႉၶႅၼ်း မေႃလွၵ်ႇမေႃလႅၼ် မေႃပႅတ်ႉ ၵူႈလွင်ႈလွင်ႈယဝ်ႉၶႃႈ ၵမ်းၼႆႉ ၼႃႈ။ ၶၢဝ်ႇၼႂ်းမိူင်းၶႄႇ ပိူၼ်ႈၵေႃႈဢွၵ်ႇဝႆႉဝႃႈ ဢၼ်ဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉၼႆႉ ပဵၼ်ၸုမ်းသိုၵ်း SSPP/SSA ပဵၼ်တႆးၼႆၶႃႈ။ ၵူၺ်းၵႃႈ ၸုမ်း SSPP/SSA ၼႆႉ မၼ်းပဵၼ်ၸုမ်းဢၼ်မေႃလွၵ်ႇလႅၼ် မၼ်းမေႃပဵၼ်ၸုမ်းဢၼ်မေႃလွၵ်ႇလႅၼ် မိူၼ်ၸုမ်းၼင်ႇ ၸုမ်းၵျႃႇၽႅၼ်ႉၼၼ်ႉ ၸုမ်းၼိုင်ႈၵူၺ်း။ ဢမ်ႇၸႂ်ႈၸုမ်းသိုၵ်း တႃႇတေၵႅတ်ႇၶႄၸိူဝ်ႉၸၢတ်ႈဝၢၼ်ႈမိူင်း၊ ဢမ်ႇၸႂ်ႈၸုမ်းသိုၵ်း တႃႇတေႁႄႉၵင်ႈဝၢၼ်ႈမိူင်း၊ ပဵၼ်ၸုမ်းသိုၵ်းၵိၼ်ၸၢင်ႈ၊ ၽႂ်မီးငိုၼ်းၸၢင်ႈ ၶဝ်ၵေႃႈႁဵတ်းပၼ်ပိူၼ်ႈၸိူင်ႉၼၼ်ၵူၺ်း။ ၵူၺ်းၵႃႈ ဢၼ်ၵႃႈပေႃးၶဝ်ၵႂႃႇပၼ်သၽေႃးတြႃး ၵေႃႉသိုၵ်းၵေႃႉႁၢၼ်ဢွၼ်ႇ ၸၼ်ႉပႃႈတႂ်ႈ ပေႃးၼႆၸိုင် ႁဝ်းတေလႆႈတိုၵ်းၽူႈၶဵၼ်ဢိူဝ်ႈၼႆ။ ၽူႈၶဵၼ်ႁဝ်း ဢၼ်ယူႇဝႆႉၼႂ်းမိူင်းႁဝ်းၼႆႉ မီးမၢၼ်ႈၸုမ်းလဵဝ်ၵူၺ်းၼႆ။ ဢၼ်ၼႆႉပဵၼ်ၽူႈဢွၼ်ႁူဝ် ၼႂ်းမုၵ်ႉၸုမ်း SSPP လႅၼ်လုၵ်ႈၼွင်ႉတပႄးတင်းပိုၵ်းၶႃႈ၊ လႅၼ်လုၵ်ႈၼွင်ႉတပႄးတင်းပိုၵ်းၶႃႈ။ ၵွပ်ႈပိူဝ်ႈသင်လႄႈ လႅၼ်လုၵ်ႈၼွင်ႉတပႄးတင်းပိုၵ်းၶႃႈလႃႇၼႆ ၼႂ်းဝၼ်းမိူဝ်ႈၼႆႉ ဢၼ်လၢတ်ႈတႄႉတႄႉ ဢၼ်လၢတ်ႈလွင်ႈတႄႉၼၼ်ႉၼႆ SSPP ႁဝ်းၶႃႈ ဢမ်ႇပႆႇလၢတ်ႈလႆႈသေပွၵ်ႈၶႃႈ။ ဢၼ်လၢတ်ႈမႃးၸိူဝ်းၼႆႉ ပဵၼ်လွင်ႈဢၼ်လွၵ်ႇလႅၼ်ပႅတ်ႉ ၽၢမ်းတႃပေႃႈမႄႈပီႈၼွင်ႉၵူၼ်းမိူင်းလၢႆလၢႆ။ ၵေႃႉသိုၵ်းၵေႃႉႁၢၼ်ႁဝ်း ဢၼ်လႆႈတၢႆၼႂ်းၼႃႈသိုၵ်း ဢၼ်ဝႃႈၼၼ်ႉ ဢမ်ႇမီးပၢင်တိုၵ်းလႄႈတၢႆ။ ဢၼ်မီးပၢင်တိုၵ်းလႄႈတၢႆၼႆႉ တိုၵ်းၵၼ်တင်း RCSS ၵူၺ်း။ ဢၼ်တၢႆၼၼ်ႉ ဢမ်ႇၸႂ်ႈသိုၵ်း ၸုမ်းသိုၵ်း RCSS ယိုဝ်းတၢႆ၊ ပဵၼ်ၸုမ်းဢူၺ်းလီၶဝ် ၵေႃႉယိုဝ်းတၢႆ ဢၼ်ပဵၼ်တႆးၸႅတ်ႈႁဝ်းၼၼ်ႉ ၼပ်ႉႁူဝ်ပၢၵ်ႇမၼ်း။ ၵူၺ်းၵႃႈ SSPP ၵူၼ်းလူင် SSPP ၼႆႉ သမ်ႉၸႂ်လမ်တႅၼ်းပိူၼ်ႈၼႆ ၵမ်းၼႆႉဝႃႈ RCSS ၼႆႉ ပဵၼ်ၵူၼ်းယိုဝ်းၵေႃႉသိုၵ်းၵေႃႉႁၢၼ်ႁဝ်းတၢႆဢိူဝ်ႈ၊ ဢၼ်ႁႂ်ႈမၼ်းတႅၵ်ႇယႅၵ်ႈၵၼ်ဢိူဝ်ႈ၊ ဢၼ်ႁႂ်ႈမၼ်းလုၵ်ႉပဵၼ်ၾႆးဢိူဝ်ႈၼႆ။ ၵူၼ်းလူင်ၽူႈဢွၼ်ႁူဝ် ၼႂ်းမုၵ်ႉၸုမ်း SSPP ႁဝ်းၶႃႈ ဝူၼ်ႉလႆႈၵႃႈၼႆႉၵူၺ်း။ ဢၼ်ပဵၼ်ၸုမ်းဢူၺ်းလီပိူၼ်ႈ ပိူၼ်ႈဢဝ်မၢၵ်ႇၵွင်ႈၸမ်ႈ ၵွင်ႈၵေႃႈ ဢၼ်တီႈၶိုၼ်ႈၼႆႉ ထွႆလူင်းမႃးၶိုၼ်းၼၼ်ႉ ၵွင်ႈၵေႃႈမၼ်းၼၼ်ႉ ၶဝ်ႈလၢႆလုၵ်ႈ။ ၵူၼ်းလူင်ၽူႈမီးၸၼ်ႉ ၼႂ်းၸုမ်း SSPP ၶဝ် ယၢမ်ႈၵႂႃႇၵူတ်ႇထတ်းတူၺ်းယူႇႁႃႉ တီႈၼၼ်ႈၼႆႉ ဢမ်ႇၶႃႈ။ ၵွပ်ႈပိူဝ်ႈၼႆလႄႈ ဢၼ်တီႈႁဝ်းတၢႆယူႇ ၼႂ်းဝၼ်းမိူဝ်ႈၼႆႉ ႁဝ်းတၢႆယွၼ်ႉၼမ်ႉငိူဝ်ႈ၊ ႁဝ်းတၢႆယွၼ်ႉၽူႈဢွၼ်ႁူဝ်ဢိူၼ်ဢိူဝ်ႈ၊ ႁဝ်းတၢႆယွၼ်ႉ ၽူႈဢွၼ်ႁူဝ်ၼၼ်ႉ ၶႂ်ႈမီးသမ်ႉဢမ်ႇမီးဢွၵ်းဢေႃ ဢမ်ႇမီးပၢႆးလႅတ်းသႅဝ်းလႄႈ ၸင်ႇလႅၼ်ဢဝ်လုၵ်ႈၼွင်ႉပွင်ပၢႆ လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး ၵႂႃႇတၢႆတႅၼ်းၶဝ်ယူႇတိၵ်းတိၵ်းၼၼ်ႉၶႃႈၼႃႈ။ ၵႂႃႇတၢႆတႅၼ်းၶဝ်ယူႇတိၵ်းတိၵ်းၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈၽႅၼ်ၵၢၼ်ဢၼ်ၼႆႉ ပဵၼ်ၽႅၼ်ၵၢၼ်ပိူၼ်ႈတင်းပိုၵ်းယဝ်ႉ။ ၵူၺ်းၵႃႈ ၸုမ်းသိုၵ်း SSPP မၢင်ၵေႃႉ ဢၼ်တီႈလႆႈလႄႇၶႅင်ႇလႄႇၶႃ ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်းၼၼ်ႉ ႁမ်ႉမႃးဝႃႈ သူၸိူဝ်းၼႆႉ မေႃယႃႉၼႃႇ ၼႂ်းၵႄႈၵၢင်ပိူၼ်ႈၼႆႉ။ ၵဝ်ၶႃႈဢမ်ႇလႆႈယႃႉႁႄႉ ပေႃးၶႃႈ ၼႂ်းၵႄႈၵၢင်သူၼၼ်ႉ။ မိူဝ်ႈဢၼ်သူၸမ်ၵၼ်ၼၼ်ႉ ၵဝ်ၶႃႈဢမ်ႇလႆႈၵႂႃႇဢဝ်ၾႆးသုမ်ဝႆႉတီႈၵၢင် ႁႂ်ႈသူတေၶဝ်ႈႁႃၵၼ်လႆႈၼႃႇ။ ဢမ်ႇၸႂ်ႈၶႃႈ။ ပေႃးမီးဢွၵ်းဢေႃၼႆ ၶႃႈႁဝ်းၽၢၵ်ႇဝူၼ်ႉဢိတ်းၼိုင်ႈၶႃႈၼေႃႈ။ ပေႃးမီးဢွၵ်းဢေႃၼႆ ဢၼ်ႁဝ်းၶႃႈလၢတ်ႈၶၢဝ်ႇယူႇၼႆႉၼႆ တွင်ႇမၼ်းမီးမၢၵ်ႇ ယဝ်ႉၵေႃႈ ၵႂႃႇတိူဝ်ႉသႂ်ႇၼႃႈၽၢၵ်ႇသူ ပေႃးၵိင်ႇၵူမ်ႇၵိင်ႇၵၢမ်ႇ ပေႃးဢမ်ႇလႆႈထူၺ်ႈၸႂ်တႅၼ်းၼႆ ဢမ်ႇမီးၶႃႈလူး။ ၵွပ်ႈပိူဝ်ႈၼၼ်လႄႈ ၵႂၢမ်းလၢတ်ႈၵူၼ်းႁဝ်းၼၼ်ႉ ႁႂ်ႈမၼ်းမီးၵႃႈၶၼ်ၼၼ်ႉ ပေႃးႁဝ်းလၢတ်ႈၵႂႃႇယဝ်ႉ ပေႃးႁဝ်းလၢတ်ႈၵႂႃႇယဝ်ႉ မၼ်းမီးၼမ်ႉတွၼ်းၽွၼ်းလီ မၼ်းဢမ်ႇမီးၼမ်ႉမီးတူဝ် ပေႃးၼႆၸိုင် ၸၢင်ႈပိူၼ်ႈမႃးယုမ်ႇႁဝ်းၵေႃႈ မၼ်းယုမ်ႇလႆႈၶႃႈ။ သူဢမ်ႇလူဝ်ႇၵူဝ်ၶႃႈလူး။ ပေႃးဝႃႈၵဝ်ၶႃႈၸၢႆးဝၼ်းလၢတ်ႈၵႂႃႇ ဢမ်ႇမီးၼမ်ႉမီးတူဝ် ဢမ်ႇၸႂ်ႈလွင်ႈတႄႉ ဢမ်ႇၸႂ်ႈလွင်ႈမၢၼ်ႇမႅၼ်ႈၼႆ သူၸဝ်ႈဢမ်ႇလူဝ်ႇၵူဝ်လူး။ လွင်ႈသူပ်းၵႂၢမ်းဢွၼ်ႇၵဝ်ၶႃႈၼႆႉ ၵေႃႉလဵဝ်ဝႆႉၼႃႇ သူၸဝ်ႈဢမ်ႇလူဝ်ႇၵူဝ်ၶႃႈ။ ပေႃးဝႃႈမၼ်းဢမ်ႇမၢၼ်ႇဢမ်ႇမႅၼ်ႈၼႆ ၵူၼ်းတင်းၼမ် ပိူၼ်ႈတေဢမ်ႇတူၺ်းၵဝ်ၶႃႈ၊ ပိူၼ်ႈတေဢမ်ႇၵမ်ႉထႅမ်ပၼ်ႁႅင်းၵဝ်ၶႃႈ၊ ပိူၼ်ႈတေဢမ်ႇပၼ်တၢင်းဝူၼ်ႉတၢင်းၸဵၼ်းၸႃး၊ ပိူၼ်ႈတေဢမ်ႇသူင်ႇၶၢဝ်ႇပၼ်ၵဝ်ၶႃႈ ၵႃႈၼၼ်ႉၵူၺ်း။ ၵမ်းၼႆႉ သူသမ်ႉၵူဝ်ဝႃႈ ၵူဝ်ပိူၼ်ႈထၢင်ႇၽိတ်း ထၢင်ႇပိူင်ႈၼႆ။ ပေႃးသူႁဵတ်းလီၼၼ်ႉ ၵႃႈသူၶႂ်ႈႁဵတ်းၶႃႈလႃႈ။ ပိူၼ်ႈတိုၼ်းႁၼ်လီ ပိူၼ်ႈတိုၼ်းႁၼ်ၽိတ်းသူၸဝ်ႈလူး။ ၵူၺ်းၵႃႈ ၼိုင်ႈ မိူဝ်ႈသူလၢတ်ႈမဵဝ်းၼႆႉ သူၵႂႃႇႁဵတ်းထႅင်ႈမဵဝ်းၼၼ်ႉ။ သွင် သူႁဵတ်းပၢင်ၵုမ်လိၵ်ႈပိုၼ်ၽၢဝ်ႇ မိူဝ်ႈၼႆႉ မိူဝ်ႈၽုၵ်ႈမႃး သူၵႂႃႇႁဵတ်းထႅင်ႈမဵဝ်းၼိုင်ႈ။ ဢၼ်ၼႆႉ ၽႂ်တေယုမ်ႇသူလႃႇ။ လႅၼ်သိုပ်ႇလႅၼ်မႃး လႅၼ်သိုပ်ႇလႅၼ်မႃး ႁဵတ်းၼႆယူႇတိၵ်းတိၵ်း။ တေမီးၵူၼ်းယုမ်ႇသူၸဝ်ႈႁႃႉ၊ တေမီးၵူၼ်းယုမ်ႇၵဝ်ၶႃႈၼႆ ၵဝ်ၶႃႈဢမ်ႇႁူႉၵၼ်လူးၼၼ်ႉလႄႈ။ ယူႇတီႈၽူႈပၼ်ႁႅင်းလႄႈ ၽူႈပၼ်တၢင်းႁၼ်ထိုင် ၽူႈသူင်ႇၶၢဝ်ႇၵဝ်ၶႃႈဝႆႉၼႃႇ။ သူၸဝ်ႈသမ်ႉတေဝႃႈ ၵူၼ်းဢွၵ်ႇၶၢဝ်ႇၸိူဝ်းၼႆႉ မိူဝ်ႈမီးၵူၼ်းဢွၵ်ႇၶၢဝ်ႇၶႃႈလူး တွင်ႈသူသမ်ႉၽွမ်ႉႁူမ်ႈၵၼ်ၶႃႈ။ မိူဝ်ႈပႆႇမီးၵူၼ်းလၢတ်ႈၶၢဝ်ႇၼၼ်ႉ တွင်ႈသူၸဝ်ႈသမ်ႉၸမ်ၸႂ်ၵၼ်ၶႃႈ။ ၵဝ်ၶႃႈႁၼ်ၼေႃႈ မိူဝ်ႈၸမ်ၸႂ်ၵၼ်ၵေႃႈႁၼ်ယူႇၶႃႈ။ မိူဝ်ႈၸမ်ၸႂ်ၵၼ်ၼၼ်ႉၼႆ တွင်ႈၵူၼ်းဢွၵ်ႇၶၢဝ်ႇမၼ်းသမ်ႉ ဢွၵ်ႇမႃးၼႆ ဢမ်ႇမီးၶႃႈ။ ၵွပ်ႈပိူဝ်ႈၼၼ်လႄႈ လင်သေဢၢႆႈ ၸဝ်ႈသိုၵ်းလူင်သိူဝ်ထႅၼ်ႈ ဢၼ်ဝႃႈၼႆႉ မၼ်းပဵၼ်လုၵ်ႈၵၢင်လၢႆ ႁိုဝ် လုၵ်ႈမၢၼ်ႈ ၵူၺ်းၵႃႈပဵၼ်ၵူၼ်း လုမ်းလႃးသူၼ်မွၵ်ႇ ၸဝ်ႈၾႃႉသီႇပေႃႉ ႁွၵ်ႈၶၢင်ၵဝ်။ ၵူၺ်းၵႃႈႁဵတ်းသင်လႄႈ သိူဝ်ထႅၼ်ႈဢွၵ်ႇၶွၵ်ႈမႃးၼႆႉ ၵမ်းၼႆႉ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးလႄႈ RCSS ဢၼ်တီႈယၢမ်ႈၽိုၵ်းၵၢၼ်သိုၵ်းတေႃႇၵၼ်ၸိူဝ်းၼၼ်ႉ ဝႃႈၼႆဝႃႈ RCSS ၼၼ်ႉ ၸႂ်ႉလွင်ႈႁုၵ်ႉႁၢႆႉတေႃႇ ၵေႃႉသိုၵ်းၵေႃႉႁၢၼ်မႂ်ႇႁဝ်းၶႃႈဢေႃႈ ၼႆ ဢမ်ႇၸႂ်ႈၶႃႈၼႄႇ။ ႁဵတ်းလွင်ႈႁုၵ်ႉႁၢႆႉ ၸႂ်ႉဢႃႇၼႃႇ တဵၵ်းတဵင်လုၵ်ႈၼွင်ႉတပႄးၼႃႇဢလႃးဢေႃႈ ၼႆ ဢမ်ႇၸႂ်ႈၶႃႈၼႄႇ။ မိူဝ်ႈတေတႅၵ်ႇၵၼ်ၼၼ်ႉ ႁႃတၢင်းၽိတ်း တႃႇတေဢမ်ႇၶဝ်ႈႁူမ်ႈၵၼ်လႆႈၼၼ်ႉ မၢၼ်ႈပိူၼ်ႈပၼ်ဢေႃးၸႃႇ ပေႃးဝႃႈလၢတ်ႈတႄႉတႄႉ ပေႃးပဵၼ်ၸီးၵၢၼ်းၸွမ်း ပိူင်တီႇမူဝ်ႇၶရေႇသီႇၶႃႈၼႃႇ သိူဝ်ထႅၼ်ႈ ႁိုဝ် ပူႇသိူဝ်ထႅၼ်ႈၼႆႉ တူၵ်းၶွၵ်ႈတေႃႇၸူဝ်ႈဢသၢၵ်ႈမၼ်းဢေႃႈ။ ၵူၺ်းၵႃႈ ႁဵတ်းသင်လႄႈ ၵႂႃႇတူၵ်းၶွၵ်ႈ ဢမ်ႇတၼ်းႁိုင်သင် မၢၼ်ႈပွႆႇဢွၵ်ႇမႃး။ မၢၼ်ႈပွႆႇဢွၵ်ႇမႃးၼၼ်ႉ ၵွပ်ႈပိူဝ်ႈသင် မၼ်းယၢမ်ႈၶဝ်ႈႁူမ်ႈ ၼႂ်းၸုမ်းလုၵ်ႈဢွၼ်ႇၵျွင်းမိူင်းမၢၼ်ႈၼႆႉ သၢၼ်ၶတ်းၸုမ်းလုၵ်ႉၽိုၼ်ႉတႆးႁဝ်း သၢၼ်ၶတ်းလုၵ်ႉၽိုၼ်ႉတႆးႁဝ်း ၵမ်းၼႆႉ ဢၼ်တီႈဢွၵ်ႇၶွၵ်ႈမႃးၼႆႉၵေႃႈ ပိူၼ်ႈၶႂ်ႈမၼ်းမႃးယႃႉၼႂ်းၵႄႈၵၢင် ပႃႇတီႇမႂ်ႇသုင်ၸိုင်ႈတႆးလႄႈ RCSS ၼၼ်ႉၵူၺ်း။ ၵမ်းၼႆႉ မၼ်းႁဵတ်းဢွင်ႇဢဝ်ၶႃႈ ၵမ်းၼႆႉ မၼ်းႁဵတ်းဢွင်ႇယဝ်ႉ။ ၵူၺ်းၵႃႈ ၵူၼ်းဢွၼ်ႇၸၼ်ႉပႃႈတႂ်ႈ ဢၼ်ပႆႇပွင်ႇၸႂ်ၼၼ်ႉ ၶဝ်တေဢမ်ႇႁူႉဝႃႈ ဢေႃႈ ၵေႃႉၼႆႉမႃးယႃႉၸိူင်ႉၼႆ ၵေႃႉၼႆႉမႃးႁဵတ်းၸိူင်ႉၼႆ ၵေႃႉၼႆႉၵႂႃႇၸိူင်ႉၼၼ်ၼႆ မၼ်းမီးၶႃႈၼႃႇ မၼ်းမီးဢေႃႈ။ ၵွပ်ႈပိူဝ်ႈၼၼ်လႄႈ ထုၵ်ႇမၼ်းလွၵ်ႇလႅၼ် ထုၵ်ႇမၼ်းယႃႉၼႂ်းၵႄႈၵၢင်ႁဝ်းၶႃႈၼႆႉတႄႉတႄႉ ဢဝ်တၢင်းၽိတ်းၼၼ်ႉမႃးပူဝ်ႉပၼ်ၵူၼ်းဢွၵ်ႇၶၢဝ်ႇႁေလႄႈဝႃႈ ၵၢဝ်ႇၼႄဝႃႈ ပေႃးပဵၼ်ပီႈၼွင်ႉၸိူဝ်ႉၶိူဝ်းၵူၼ်းဢွၵ်ႇၶၢဝ်ႇ ၵူၼ်းၸိူင်ႉၼၼ်ၸိူင်ႉၼႆ ႁႂ်ႈႁႅမ်ပႅတ်ႈ။ ဢၼ်ၼႆႉ ပၢႆးဝူၼ်ႉၸၼ်ႉတႅမ်ႇ ဢၼ်သူဢဝ်မႃးတၢင်ႇဝႆႉၼိူဝ်ၶီႈမွမ်ၸွမ်ႁူဝ်သူတႃႇသေႇၶႃႈ။ ပေႃးသူဢၢၼ်းႁၢႆႉတႄႉတႄႉ သူဢၢၼ်းႁဵတ်းလွင်ႈထုၵ်ႇမႅၼ်ႈတႄႉတႄႉ ၸွမ်းၼင်ႇၵူႈပၵ်းပိူင်တီႇမူဝ်ႇၶရေႇသီႇၼၼ်ႉ ၵႃႈၼႃႈၵူၼ်းၵႃႉယႃႈ ၺွပ်းလႆႈၽူဝ်မၼ်း မေးမၼ်း လုၵ်ႈလၢင်းၵၢင်တဝ်ႈမၼ်း ဢမ်ႇၽိတ်း ပိူၼ်ႈၺွပ်းဢဝ်တူဝ်ၽိတ်းၼၼ်ႉၵူၺ်း။ သူသမ်ႉၶႂ်ႈၽဵဝ်ႈလၢင်ႉ ၵူတ်ႇလၢင်ႉပႅတ်ႈပႃးၸၢဝ်းၶိူဝ်းပိူၼ်ႈၼႆႉ ဢဝ်ၸၼ်ႉတႅမ်ႇၼႆႉမႃးတီႈလႂ်၊ ဢဝ်ၼႂ်းႁူဝ်သူဢွၵ်ႇမႃးႁႃႉ၊ ဢမ်ႇၼၼ် ၵႂႃႇႁဵၼ်းႁူႉမႃးတီႈလႂ်ၶႃႈ။ ပေႃးၵဝ်ၶႃႈလၢတ်ႈ မၼ်းသိုဝ်ႈၼႃႇၶႃႈၼႃႇ၊ မၼ်းသိုဝ်ႈၼႃႇၶႃႈ။ ၵူၺ်းၵႃႈ ၵႂၢမ်းသိုဝ်ႈဢၼ်ဝႃႈၼႆႉ မၼ်းလီႁူ။ ၵူၺ်းၵႃႈ ပေႃးႁဝ်းလၢတ်ႈၵႂၢမ်းၵူတ်ႉၵႂၢမ်းငွၵ်း သူၸဝ်ႈၵေႃႈ သမ်ႉတေဢမ်ႇပွင်ႇၸႂ်ၶႃႈဢေႃႈၼႃႇ။ ဢၼ်တီႈၵဝ်ၶႃႈၽိုၵ်းလၢတ်ႈၶၢဝ်ႇလႄႈ ဢၼ်ဢွၵ်ႇၶၢဝ်ႇႁႅင်းၼႃႇၼႆႉ တေဢဝ်ၸဝ်ႈသြႃႇၵျွင်းယွတ်ႈ တေႃႇထိုင် ယႃႇ ၵွၼ်းဢိူင်ႇၶၢႆးသိမ်ႇ လႄႈ ပူႇႁဵင်သႅင်ႁၢၼ်ႁဝ်းၶႃႈ။ ဢၼ်ၵဝ်ၶႃႈၸဵပ်းၸႂ်ႁႅင်းၼႃႇၼႆႉ ၸဝ်ႈသြႃႇၵျွင်းယွတ်ႈလႄႈ ပူႇႁဵင်သႅင်ႁၢၼ်ႁဝ်းၶႃႈၼႃႇ။ ဢၼ်ၼႆႉၵဝ်ၶႃႈၸဵပ်းၸႂ်ႁႅင်းတႄႉတႄႉ။ ၵွပ်ႈပိူဝ်ႈ SSPP ၼႆႉ မၼ်းမိူၵ်ႈၸိူင်ႉႁိုဝ်လႃႇၼႆ ဢၼ်မိူၵ်ႈတေႃႇၵူၼ်းမီးပၢႆးပိၺ်ႇၺႃႇ ဢၼ်မိူၵ်ႈတေႃႇၵူၼ်း ၸုမ်းတူင်ႇဝူင်းၵူၼ်း ဢၼ်ႁဵတ်းတႃႇတႆးႁဝ်းဢႃႈ။ ၼင်ႇႁိုဝ်ၵူၼ်းတႆးႁဝ်းၶႃႈ တေၽွမ်ႉၵၼ် ပေႃးဝႃႈတူၺ်းတူၺ်းယဝ်ႉၼႆ မၼ်းၶတ်းတႃၶဝ်ၼႆ ၶဝ်ၵေႃႈႁႅမ်ပႅတ်ႈတႄႉတႄႉ။ မိူၼ်ၸိူင်ႉၼင်ႇၸဝ်ႈတၢၼ်းဢွင်ႇ မၼ်းၵေႃႈပဵၼ်ၸိူင်ႉၼၼ်ၵူၺ်း။ ၵမ်းလိုၼ်းသုတ်းမႃး ၺွပ်းၸဝ်ႈ ဝၢႆးသေႁႅမ်ပႅတ်ႈၸဝ်ႈတၢၼ်းဢွင်ႇယဝ်ႉ ဝၢႆးသေႁႅမ်ပႅတ်ႈၸဝ်ႈတၢၼ်းဢွင်ႇယဝ်ႉ ၵမ်းၼႆႉသမ်ႉ ၵႂႃႇၺွပ်းဢဝ်မေးၸဝ်ႈတၢၼ်းဢွင်ႇၼၼ်ႉၵႂႃႇထႅင်ႈ ဢဝ်တၢင်းၽိတ်းၼၼ်ႉ ပူဝ်ႉသႂ်ႇ RCSS။ ၵွပ်ႈပိူဝ်ႈမၼ်းပဵၼ်မႃးၸိူင်ႉၼႆတိၵ်းတိၵ်းလႄႈ တေႃႇထိုင်မႃးၼႂ်းဝၼ်းမိူဝ်ႈၼႆႉၼႆႉ SSPP ၵေႃႉသိုၵ်းၵေႃႉႁၢၼ် SSPP ႁဝ်းၶႃႈ ဢၼ်ပိူၼ်ႈႁႅမ်တၢႆလဵၼ်ႈလဵၼ်ႈယူႇၼႂ်းမိူင်းတႆးပွတ်းႁွင်ႇၶႃႈၼႃႇ ၵႃႈႁိုဝ်လႃႇ။ တႃႇတေတွပ်ႇတႅၼ်းၶိုၼ်း ဢၼ်ဝႃႈၼၼ်ႉ မၼ်းမီးၶႃႈ ၼႂ်းမုၵ်ႉၸုမ်း SSPP။ ပေႃးတႆးႁဝ်းတၢႆၼႆ ၵူၼ်းလူင်ၽူႈဢွၼ်ႁူဝ် ၼႂ်းမုၵ်ႉၸုမ်း SSPP ၼႆႉ လီၸႂ်ၶဝ် လၢတ်ႈသိုဝ်ႈသိုဝ်ႈၶႃႈၼႃႇ။ မိူၼ်ၸိူင်ႉၼင်ႇ 14 ၵေႃႉ တီႈထုင်ႉမၢဝ်းၼၼ်ႉၵေႃႈ တႆႈတဵၼ်းဢွၼ်ႇႁေ သူင်ႇဝိၺၢၼ်ႇၽၼ်ငဝ်းၶဝ် ၶိုၼ်ႈႁွတ်ႈမိူင်းၽီၼႆၶႃႈဝႃႈ။ ဢၼ်ၼႆႉ တွပ်ႇတႅၼ်းပၼ် ၽူႈမိူၵ်ႈမႆႈၶဝ် ဢၼ်ႁဵတ်းတေႃႇတႆးႁဝ်း။ ၵမ်းၼႆႉထႅင်ႈ ၵႃးပေႃးတႅတ်ႉ တႃႇတႄႉ တႃႇၵူၼ်းပၢၵ်ႇပၢႆလႄႈ လွတ်ႈၵႂႃႇ 30 ဢၼ်တီႈလိူဝ်ၼၼ်ႉၶႃႈလူး ၵႂႃႇလူင်းတီႈလႂ်ၶႃႈၼၼ်ႉ ၵႂႃႇပူၼ်ႉလူင်းတီႈလႂ်ၶႃႈၼၼ်ႉ။ SSPP ႁဝ်းၶႃႈ ဢဝ်လွင်ႈတၢင်းၸိူဝ်းၼႆႉသေ ၵႂႃႇတွပ်ႇတႅၼ်းပၼ်ၶိုၼ်း ႁႂ်ႈမၼ်းပဵၼ်လွင်ႈတွပ်ႇတႅၼ်းၵၼ်ၶိုၼ်းၼၼ်ႉ မီးတီႈလႂ်ၶႃႈ။ ဢမ်ႇမီးၶႃႈ။ လွင်ႈၼႆႉၵေႃႈ ယဵၼ်ၵႂႃႇပႅတ်ႈၶႃႈဢေႃႈ ၼႃႇ မၼ်းယဵၼ်ၵႂႃႇပႅတ်ႈၶႃႈ။ ပေႃးပဵၼ်ႁဝ်းၽိတ်း ႁႂ်ႈၵႂႃႇႁႃပိူၼ်ႈ၊ ပေႃးပိူၼ်ႈႁဵတ်းၽိတ်းတေႃႇႁဝ်း ႁႂ်ႈယဵၼ်ႁၢႆၵႂႃႇၼႆ ပဵၼ်ၵူၼ်းလူင်ၼႂ်းမုၵ်ႉၸုမ်း SSPP ၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ တွင်းပွင်ႇၸႂ်ၶႃႈၼႄႇ။ ၸႂ်ႈႁိုဝ်ဢမ်ႇၸႂ်ႈၼႆ သူၸဝ်ႈၶိုၼ်းၵႂႃႇထတ်းလီလီၶႃႈ။ လွင်ႈၼႆႉ ၵဝ်ၶႃႈဢမ်ႇလႆႈသႄႉ။ လွင်ႈတႄႉဢၼ်သူၸဝ်ႈ ဢမ်ႇႁတ်းလၢတ်ႈဢွၵ်ႇမႃးၼၼ်ႉၼႆႉ ၵူၼ်းမိူင်းမၼ်းတေလၢတ်ႈဢွၵ်ႇမႃးၵူၺ်း။ ၵူၼ်းပိုၼ်ႉတီႈၶဝ်တိုၼ်းႁူႉႁၼ်၊ ၼႂ်းမုၵ်ႉၸုမ်းသူၸဝ်ႈတိုၼ်းႁူႉႁၼ်ၸွမ်း။ လွင်ႈတၢင်းတီႈဢၼ်ၶႃႈႁဝ်းလႆႈႁၼ်ၼႆႉ တီႈမိူဝ်ႈပၢင်တိုၵ်းၵူဝ်းၵၢင်ႉၼၼ်ႉၵေႃႈ မိူဝ်ႈဝႃႈ ႁူမ်ႈၵၼ်ပဵၼ်လုၵ်ႈၸုမ်း FPNCC ပဵၼ်ၸုမ်းဢူၺ်းလီပွတ်းႁွင်ႇၼၼ်ႉ ၵေႃႉသိုၵ်းၵေႃႉႁၢၼ် SSPP ႁဝ်းၶႃႈ ပိူၼ်ႈမတ်ႉတိတ်းၸူၼ်းမႆႉႁေ ယိုဝ်းတၢႆပႅတ်ႈ။ လူင်းမႃးထႅင်ႈၼႂ်းၸႄႈဝဵင်းသီႇပေႃႉ ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ SSPP ႁဝ်းၶႃႈ ၼင်ႈပႂ်ႉတႂ်ႈၵေႃမႆႉသၢင်း ပိူၼ်ႈမႃးယိုဝ်းတၢႆပႅတ်ႈ သၢမ်ၵေႃႉတီႈလဵဝ်။ ဢၼ်ၼႆႉ ၶႃႈဢမ်ႇႁၼ် SSPP ၶိုၼ်းၵႂႃႇႁႅမ်ပိူၼ်ႈတၢႆၶိုၼ်းႁေၵေႃႉ၊ ၵႂႃႇယိုဝ်းပိူၼ်ႈၶိုၼ်းပႅတ်ႈ ဢၼ်တီႈမႃးႁႅမ်တၢႆၸိူဝ်းၼၼ်ႉ ဢမ်ႇႁၼ်ႁေၵေႃႉ။ လူင်းမႃးတီႈပၢင်တိုၵ်း ဢၼ်တီႈၸႄႈဝဵင်းၵျွၵ်ႉမႄး သီႇပေႃႉၼၼ်ႉ ၵႂႃႇၺွပ်းလႆႈသိုၵ်းလွႆ 10 ပၢႆ လႄႈ လၵ်ႉၼၵ်ႉၵွင်ႈၵၢင်ႇ ၵေႃႉဢၼ်ဢဝ်ထၢႆႇပေႃႉပုင်ႇဝီႇတီႇဢူဝ်ႇၼၼ်ႉ လၢတ်ႈဝႃႈ ယႃႇပေႁႂ်ႈမၼ်းႁၢႆလႃးလႃး။ ပေႃးသေဝၢႆးၼၼ်ႉမႃး ၵမ်းၼႆႉသမ်ႉတေလႆႈဢဝ်ၵႂႃႇမွပ်ႈဢၢပ်ႈပၼ် ၶိုၼ်းၸုမ်း TNLA တင်းမူတ်းဢိူဝ်ႈၼႆ။ ဢၼ်ၼႆႉႁႃႉ တႃႇတေတွပ်ႇတႅၼ်းၶိုၼ်း ပိူၼ်ႈႁဵတ်းတင်းႁဝ်း၊ ဢၼ်ပိူၼ်ႈဢမ်ႇသၢင်ႈၵိၼ်ႁဝ်း ဢၼ်ပိူၼ်ႈယဵပ်ႇႁူဝ်ႁဝ်းယူႇၼႂ်းဝၼ်းမိူဝ်ႈၼႆႉ ဢၼ်ၼႆႉၶႃႈ လွင်ႈၼႆႉၶႃႈ ပိူၼ်ႈၼပ်ႉထိုဝ်ႁဝ်းၶႃႈလူး၊ ပိူၼ်ႈၶႂ်ႈႁၼ်ႁူဝ်ႁဝ်းၶႃႈလူး၊ ပိူၼ်ႈယဵပ်ႇႁူဝ်ႁဝ်းၶႃႈ ပေႃးၸူမ်လိၼ်ဢဝ်ၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇထတ်းတူၺ်းၶႃႈလႄႈ။ ၵမ်းၼႆႉ ၶၢမ်ႇၶိုၼ်းပိုတ်ႇၼႃႈသိုၵ်း တႃႇတေတိုၵ်း RCSS လႄႈ လမ်း RCSS လူင်းမႃးပွတ်းၸၢၼ်း ႁဝ်းၵႃႉ ႁဝ်းၵတ်ႉၶႅၼ်ႇၼႆ။ မၼ်းၸႂ်ႈၵူၼ်းၵတ်ႉၶႅၼ်ႇၶႃႈ။ ပိူၼ်ႈၸႂ်ႉလၢႆးငိုဝ်ႉငိုဝ်ႉသူႁေ လွၵ်ႇႁႂ်ႈသူမႃးတၢႆၵူၺ်း။ ဢၼ်ၶဝ်ႈပၢင်တိုၵ်းၼႆႉ တႆးႁဝ်းလႆႈတၢႆၵႃႈႁိုဝ် လႄႈ ၸၢဝ်းၶိူဝ်းပိူၼ်ႈလႆႈတၢႆၵႃႈႁိုဝ်ၼႆ တွင်းၼႂ်းၵူၼ်းလူင်ၼႂ်းမုၵ်ႉၸုမ်း SSPP ၸူတ်းၸရၢင်း မၢႆၸရၢင်းဝႆႉၶႃႈႁိုဝ်ၼၼ်ႉ ဢမ်ႇမီးၶႃႈ။ တၢႆတီႈလႂ်ႁၢႆတီႈၼၼ်ႈ၊ တၢႆတီႈလႂ်ပႅတ်ႈတီႈၼၼ်ႈ၊ တၢႆတီႈလႂ်ၽင်ပႅတ်ႈတီႈၼၼ်ႈ။ မၢင်တီႈၼႆႉ လႆႈၶၢၼ်းၵူၼ်းဝၢၼ်ႈၵႂႃႇၶုတ်းလုၵ်းၽင်ပႅတ်ႈ။ ဢၼ်ၼႆႉၶႃႈၼႆႉ ပေႃးဝႃႈၵၢၼ်ဢွၵ်ႇၶၢဝ်ႇဢွၵ်ႇငၢဝ်း မၼ်းႁႂ်ႈႁဵတ်းႁႂ်ႈတုမ်ႉယွၼ်ႈ ႁဵတ်းႁႂ်ႈတုမ်ႉယွၼ်ႈ ႁဵတ်းႁႂ်ႈၵူၼ်းလူင် ဢၼ်ဝႃႈႁဵတ်းၵၢၼ်ၸိူဝ်ႉၸၢတ်ႈၼၼ်ႉ ပွင်ႇၸႂ်ၽွင်ႈ။ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ပဵၼ်ၵူၼ်းဢၼ်ဢမ်ႇမီးပၢႆးဝူၼ်ႉ ဢမ်ႇမီးတၢင်းယိူင်းဢၢၼ်း ဢမ်ႇႁၼ်လွင်ႈ သိုဝ်ႈၸႂ်ႈမၼ်ႈမႅၼ်ႈ။ ၸုမ်း SSPP ဝၢၼ်ႈႁႆး ပဵၼ်ၸုမ်းၵျႃးၽႅၼ်ႉ ယွၵ်ႇလႅၼ်ၵိၼ်ၶဝ်ႈၵိၼ်ငိုၼ်းၵူၼ်းမိူင်းမႃး 60 ပီပၢႆ၊ 60 ပီပၢႆ ႁူႉ 60 ပီပၢႆယဝ်ႉ ၼႆဝႃႈ ၶဝ်ပဵၼ်ၸုမ်းၵႅတ်ႇၶႄပၼ်ၵူၼ်းမိူင်း လွၵ်ႇၵိၼ် လွၵ်ႇငိုတ်ႈၵိၼ်တႆးႁဝ်း ပေႃးႁိုင် ပေႃးယွမ်းၸၼ်ႉၼႃႇ ပေႃးႁိုင်မႃးတၢၼ်ႇၼႆႉယဝ်ႉ။ ၶဝ်တိုၵ်ႉလၢတ်ႈဝႃႈ ၶဝ်ႁဵတ်းၵၢၼ်တႃႇၸိူဝ်ႉၸၢတ်ႈယူႇၼၼ်ႉ ၶႃႈႁဝ်း ပေႉငိၼ်းလီဢၢႆတၢင်ၶဝ် ၼႃႈဢမ်ႇဢၢႆ တႃဢမ်ႇၶၢၼ်ႉ လၢတ်ႈၵႂၢမ်းၸႃႉတႄႉဢမ်ႇလီ လၢတ်ႈၵႂၢမ်းၶီၵေႃႈဢမ်ႇႁူႉတီႈပွင်ႇ ၵူၺ်းၵႃႈ လႅၼ်ႈယွင်ႇယွင်ႇ ၸွမ်းၵူၼ်းပီႈမွင်ႇဝႃႉ မွင်ႇမၢၼ်ႈၶဝ်တင်းပိုၵ်း။ ၵွပ်ႈပိူဝ်ႈဝႃႈ ပဵၼ်သိုၵ်းၵိၼ်ၸၢင်ႈ ၽႂ်ပၼ်ငိုၼ်းၵေႃႈ တေလႆႈတၢႆတႅၼ်းၶဝ်ၵႃႈၼၼ်ႉၵူၺ်း။ မိူၼ်ၸိူင်ႉၼင်ႇ ၽူႈဢွၼ်ႁူဝ်ၼႂ်းမုၵ်ႉၸုမ်း SSPP ၼႆႉ တူၺ်းၼႃႈၶဝ်ၸဝ်ႈၵေႃႉလႂ်ၵေႃႈ ဢမ်ႇမီးပၢႆးဝူၼ်ႉ ဢမ်ႇမီးတၢင်းလႅတ်းသႅဝ်း။ မၢင်ၸဝ်ႈၼႆႉ လိၵ်ႈတႆးၵေႃႈဢမ်ႇႁူႉ လိၵ်ႈဢၼ်ၼၼ်ႉဢၼ်ၼႆႉၵေႃႈဢမ်ႇႁူႉ ႁမ်ႉႁႄႉၸင်ႇဢဝ်ပဵၼ်ၽူႈမၢႆမႃးတႅမ်ႈႁေ တၢင်ႇၼႄၸိူင်ႉၼၼ်ၵူၺ်း။ သင်ဝႃႈၽူႈမၢႆၼၼ်ႉ တႅမ်ႈဝႃႈ မႄႈမႂ်းပဵၼ်မႄႈၼွႆႉၵဝ်ၼႆၵေႃႈ မၼ်းတိုၵ်ႉတေယုင်ႉၶူဝ်လႆႈယူႇ။ ၽူႈဢွၼ်ႁူဝ်မၢင်ၵေႃႉ ၼႂ်းမုၵ်ႉၸုမ်း SSPP ၼႆႉ ၼႆၶႃႈဝႃႈၼေႃႈ။ ၵေႃႈတေပဵၼ်ၼၼ်ႉတႄႉႁိုဝ်ၵေႃႈ ဢမ်ႇႁူႉၶႃႈၼႆ။ ဢၼ်ၼၼ်ႉတႄႉၵေႃႈ ဢမ်ႇၸႂ်ႈၶႃႈၸၢႆးဝၼ်းၵေႃႉလၢတ်ႈၶႃႈၼေႃႈ။ ၶႃႈႁဝ်းၶဝ်ႈမႃးတူၺ်းၼႂ်းၶၢဝ်ႇ SSPP Info ၼႆႉ ဢမ်ႇမီး တီႈဢၼ်ၵေႃႉသိုၵ်း ၵေႃႉႁၢၼ်တၢႆတီႈၸႄႈဝဵင်းၵျွၵ်ႉမႄး ၵေႃႉၼိုင်ႈၼၼ်ႉ ဢမ်ႇလႆႈႁၼ်ၶႃႈၼႃႈ၊ ဢမ်ႇလႆႈႁၼ်တႅမ်ႈတၢင်ႇဝႆႉ။ ၵူၺ်းၵႃႈ ႁဵတ်းသင်လႄႈ ဢၼ်ၼႆႉ SSPP သမ်ႉတႅမ်ႈတၢင်ႇဝႆႉၼႆၶႃႈၼေႃႈ။ ၶႃႈတေမႃးၽတ်းႁေႃးၼႄ ၶၢဝ်ႇ SSPP ဢၼ်တီႈတႅမ်ႈတၢင်ႇဝႆႉၼႆႉၶႃႈ။ ဢၼ်ၼႆႉၵေႃႈ ဝၼ်းထီႉ 3 12 လိူၼ် ပီ 2025 ၶႃႈၼေႃႈ။ ၶၢဝ်းတၢင်း 2 လိူၼ် SSPP/SSA တီႉၺွပ်းလႆႈၵူၼ်းၵဵဝ်ႇၶွင်ႈယႃႈမဝ်းၵမ် 37 ၵေႃႉ။ ဢၼ်လွင်ႈၵဵဝ်ႇၶွင်ႈယႃႈမဝ်းၵမ်ၼႆႉ ၶႃႈႁဝ်းႁၼ်ထိုင်ဝႃႈ လုၵ်ႈလၢင်းၼၢင်းမေးသူၸဝ်ႈ ပဵၼ်ၵေႃႉၶၢႆ၊ ၵေႃႉပဵၼ်ၽူဝ်ဢၼ်ယူႇၼႂ်းၼႃႈသိုၵ်းလႄႈ ပဵၼ်ၸဝ်ႈပဵၼ်ၶုၼ်ဢၼ်ဝႃႈၼၼ်ႉ ၵေႃႉဢဝ်မႃးပၼ်ၶၢႆ။ ၵမ်းၼႆႉ ဢၼ်ဢဝ်မႃးၶၢႆယဝ်ႉ ဢမ်ႇလႆႈပႆႇလႆႈၵႃႈၶၢႆမၼ်း ၸႃႉၵႂႃႇၸိူဝ်းၼၼ်ႉၵေႃႈ သမ်ႉၺွပ်း။ ဢၼ်ၼႆႉ ဢမ်ႇထုၵ်ႇလီပဵၼ်ၶႃႈ။ ပေႃးသူၸဝ်ႈၶႂ်ႈၺွပ်းၼႆ ၺွပ်းၽူႈဢွၼ်ႁူဝ် ၵေႃႉဢၼ်ႁုင်တူမ်ႈၼၼ်ႉၵမ်းသိုဝ်ႈၶႃႈၼႃႈ။ မိူၼ်ၸိူင်ႉၼင်ႇ ၸဝ်ႈၽူႈႁၢၼ် သလေႃးမေႃးတေႃးၵေႃႈ ၺွပ်းလႆႈၶႃႈ။ မိူၼ်ၸိူင်ႉၼင်ႇ ၸဝ်ႈသူႉလုမ်းလူင်ႁဝ်းၶႃႈၶဝ် ၺွပ်းလႆႈၶႃႈ။ မီးထႅင်ႈလၢႆလၢႆၸဝ်ႈ ဢၼ်ၵဝ်ၶႃႈပႆႇလႆႈလၢတ်ႈဢွၵ်ႇၸိုဝ်ႈမၼ်း ၸႃႉၵႂႃႇၸိူဝ်းၼႆႉၵေႃႈ မၼ်းမီးထႅင်ႈတင်းၼမ် ဢၼ်မီးႁူင်းတူမ်ႈယႃႈဝႆႉယူႇၼၼ်ႉ။ ၵူၺ်းၵႃႈ ဢၼ်မီးႁူင်းတူမ်ႈယႃႈၼႆႉ တေလႆႈမီးဝႆႉသွင်တၢင်း။ ဢမ်ႇဢွင်ႇတၢင်းႁူင်းတူမ်ႈယႃႈၵေႃႈ ႁႂ်ႈလႆႈငိုၼ်းတီႈၵျႃႉၽႅၼ်ႉ ဢၼ်ၼႆႉသေ ယွမ်းႁဵတ်းၽိတ်းပၵ်းပိူင် ၸိုင်ႈမိူင်းလုမ်ႈၾႃႉယူႇၵူႈၽၢႆႇၼႆႉ ဝူၼ်ႉဝႃႈ ပၢႆးလႅတ်းတၢင်းလႅတ်းသႅဝ်း ၼႂ်းမုၵ်ႉၸုမ်း SSPP ႁဝ်းၶႃႈ မီးၼမ်ပူၼ်ႉၼႃႇယဝ်ႉၶႃႈၼႆႉ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ SSPP Info ဝၼ်းထီႉ 3 12 လိူၼ် ပီ 2025 ၶၢဝ်းတၢင်းႁိုင် 2 လိူၼ်ပူၼ်ႉမႃးၼႆႉ ၽူႈမီးပုၼ်ႈၽွၼ်း ၽၢႆႇၵူတ်ႇထတ်းၽဵဝ်ႈမူၺ်ႉယႃႈမဝ်းၵမ် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၵူတ်ႇထတ်းတီႉၺွပ်းလႆႈ ၵူၼ်းသူႇသမ်းၵိၼ်ယႃႈ ၸူၼ်းသူႇသမ်းၵိၼ် ၶၢႆယႃႈမဝ်းၵမ် 25 ၵေႃႉလႄႈ ၶူဝ်းၶွင်ၵဵဝ်ႇၶွင်ႈၵၢၼ်သူႇသမ်း ၶၢႆယႃႈမဝ်းၵမ် ၵမ်ႈၽွင်ႈ ၼႆယူႇယဝ်ႉ။ မိူဝ်ႈၼႂ်းလိူၼ်ဢွၵ်ႇထူဝ်ႇပႃႇ တေႃႇထိုင် လိူၼ်ၼူဝ်ႇဝႅမ်ႇပႃႇ ပူၼ်ႉမႃးၼၼ်ႉ ၽၢႆႇၵူတ်ႇထတ်းၽဵဝ်ႈမူၺ်ႉယႃႈမဝ်းၵမ် SSPP/SSA တီႉၺွပ်းလႆႈ ၵူၼ်းသူႇသမ်းၶၢႆယႃႈမဝ်းၵမ် ၼႂ်းၸႄႈဝဵင်းၵေးသီး 16 ၵေႃႉ၊ ၸႄႈဝဵင်းမူႇၸေႊ ၵဝ်ႈၵေႃႉ၊ ၸႄႈဝဵင်းမိူင်းသူႈ 12 ၵေႃႉ၊ ႁူမ်ႈသဵင်ႈ 37 ၵေႃႉလႄႈ ယႃႈမႃႉ 2000 မဵတ်ႉ။ ၸိုင်ပေႉမႃးၺွပ်းလႆႈၼမ်ၶႃႈၼေႃႈ လီဢၢမ်းၵျႃႉ လီယုၵ်ႉယွင်ႈၶႃႈ ၽၢႆႇၽဵဝ်ႈမူၺ်ႉယႃႈမဝ်းၵမ်သူၸဝ်ႈၼႆႉ။ ဢၼ်ၼႂ်းၸႄႈဝဵင်းၵေးသီးၼႆႉ ၺွပ်းၵႂႃႇၵူၼ်းထဝ်ႈ ဢသၢၵ်ႈ 60 ပၢႆ တမ်ႈပႆႇပွႆႇမႃးၶိုၼ်း တၢႆႁိုဝ်လိပ်း တမ်ႈပၼ်ပီႈၼွင်ႉၶဝ်ႁူႉၸွမ်းဢၼ်ၼႆႉ ပဵၼ်ၸိူင်ႉႁိုဝ်ၶႃႈၼၼ်ႉ ၸဝ်ႈၶဝ်လီလႆႈႁဵတ်းတႄႉတႄႉၶႃႈႁႃႉ။ ၶႃႈၵေႃႈလီဢၢမ်းတႄႉတႄႉၶႃႈၼႃႈ။ ဢၼ်သူၸဝ်ႈႁဵတ်းၽိတ်းယူႇၼၼ်ႉတႄႉ ဢမ်ႇမီးတၢင်းၽိတ်းသင်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူၼ်းမိူင်းဢမ်ႇမီးၵွင်ႈလႄႈၽိတ်း။ သင်ဝႃႈမီးၵွင်ႈမိူၼ်သူၸဝ်ႈၼႆတႄႉၵေႃႈ တေဢမ်ႇၽိတ်းၵႂႃႇၶႃႈၼေႃႈ။ ဢၼ်ၼႆႉၵေႃႈ လီယုၵ်ႉယွင်ႈၼမ်ႉၸႂ်သူၸဝ်ႈတႄႉတႄႉၶႃႈ ဢၼ်ႁတ်းတႅမ်ႈတၢင်ႇၼႄၵူၼ်းမိူင်း။ 2 မဵတ်ႉ 2000 မဵတ်ႉပၢႆ ပၢႆၶိုင်ႈၵၼ်ၼေႃႈ ႁဝ်းဝႃႈ။ ယႃႈၽိူၵ်ႇသၢမ်တဝ်ႈပၢႆ ၼႆႉၵေႃႈ သၢမ်တဝ်ႈပၢႆၵေႃႈ သၢမ်တဝ်ႈၶိုင်ႈ ၼႆယူႇယဝ်ႉ။ ၼႂ်းဢၼ်တီႉၺွပ်းလႆႈၼၼ်ႉ ၵူၼ်းၶၢႆမီးႁူၵ်းၵေႃႉ။ ၵူၼ်းသူႇသမ်းမီး 31 ၵေႃႉ လႄႈ လိူဝ်သေၼၼ်ႉ လႆႈပႃးယႃႈမႃႉ 2000 မဵတ်ႉပၢႆ ယႃႈၽႅတ်ႈ ယႃႈၽိၼ်ႇၽိူၵ်ႇ သၢမ်တဝ်ႈပၢႆ ဢိၵ်ႇတင်းၶိူင်ႈၶူဝ်းၶွင် ၸွမ်းၵၢၼ်သူႇသမ်းယႃႈမဝ်းၵမ် ၸဵမ်ၸိူဝ်းၼႆႉယူႇယဝ်ႉ။ ၵူၼ်းသိုဝ်ႉၶၢႆယႃႈမဝ်းၵမ် ဢၼ်တီႉၺွပ်းလႆႈမႃးၼၼ်ႉ ယူႇတီႈၽၢႆႇၵူတ်ႇထတ်းၽဵဝ်ႈမူၺ်ႉယႃႈမဝ်းၵမ် SSPP/SSA တေတႅပ်းတတ်းတြႃးပၼ် တူတ်ႈတၢမ်ႇၵႂႃႇ ၸွမ်းၼင်ႇမူႇပိူင် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး မီးၼၼ်ႉသေ ဢၼ်ပဵၼ်ၵူၼ်းသူႇသမ်းၵိၼ်ယႃႈမဝ်းၵမ်ၼၼ်ႉၵေႃႈ တေဢဝ်မူၼ်ႉမႄးတူဝ်ၸႂ်ၵႂႃႇလႄႈ တေသိုပ်ႇၵူတ်ႇထတ်းၸွပ်ႈႁႃတူဝ် တူင်ႇသိုပ်ႇ ၸိူဝ်းၵဵဝ်ႇၶွင်ႈ ဢၼ်ၵိုတ်းဝႆႉၼၼ်ႉထႅင်ႈယူႇယဝ်ႉ။ ဢူဝ်းႁူဝ်း လီယုၵ်ႉယွင်ႈတႄႉတႄႉၶႃႈၼႆႉၼႃႇ၊ လီယုၵ်ႉယွင်ႈဢဝ်ၼမ်ႉၸႂ်ၶဝ်ၸဝ်ႈတႄႉတႄႉ ႁတ်းတႄႉႁတ်းဝႃႈၶႃႈၼႆႉၼႃႇ။ ဢၼ်တီႈႁူင်းတူဝ်မၼ်းၼၼ်ႉတႄႉ ဢမ်ႇမီးၽႂ်ႁတ်းၵႂႃႇတႅမ်ႈတၢင်ႇၶႃႈႁႃႉ၊ ဢမ်ႇမီးၽႂ်ဢဝ်ၶလိပ်ႉဝီႇတီႇဢူဝ်ႇသင်သင် မႃးတၢင်ႇလူင်းၼႄၶႃႈ ဝႃႈပဵၼ်ႁူင်းယႃၸဝ်ႈလႂ်ၸဝ်ႈလႂ်ၼႆ။ ဢၼ်ၼႆႉၶႃႈၼႃႇ ဢၼ်ၼႆႉသင်သူၸဝ်ႈႁတ်းႁဵတ်းၼၼ်တႄႉတႄႉၼႆႉ ယႃႈမႃႉ 2000 မဵတ်ႉလႄႈ ဢၼ်သူႁဵတ်းဢွၵ်ႇ ၼပ်ႉႁူဝ်လၢၼ်ႉမဵတ်ႉမၼ်းၼၼ်ႉ ၶႃႈႁဝ်းလီဢၢႆပိူၼ်ႈၶႃႈ၊ ၶႃႈႁဝ်းလီဢၢႆပိူၼ်ႈတႅၼ်းသူၶႃႈဢေႃႈ ၼႃႇ။ ဢၼ်လီႁဵတ်းၼႆႉဢမ်ႇႁဵတ်း၊ ဢၼ်ဢမ်ႇလီႁဵတ်းသမ်ႉႁဵတ်း။ ၶႃႈႁဝ်းၵေႃႈ ယွမ်းယဝ်ႉၶႃႈၼႃႇ။ ဢၼ်ဝႃႈတေဢဝ်ၵႂႃႇမူၼ်ႉမႄးပၼ်ၼၼ်ႉ သမ်ႉတေလႆႈဢဝ်ငိုၼ်းၵႂႃႇသႂ်ႇပၼ်ၼိုင်ႈၵေႃႉၵႃႈၶႃႈ၊ သမ်ႉတေလႆႈဢဝ်ငိုၼ်းၼၼ်ႉၵႂႃႇထုတ်ႇဢဝ်မႃးၵႃႈၶႃႈ။ ဢၼ်ၼႂ်းၸႄႈဝဵင်းၵေးသီးၼႆႉ မေးၶိင်းၶမ်း ဢၼ်ဝႃႈၼၼ်ႉ ပဵၼ်ၵေႃႉဢဝ်မႃးၶၢႆႁေႃႇယႂ်ႇမၼ်း။ ၵူၺ်းၵႃႈ ၶိင်းၶမ်းၼႆႉ သမ်ႉပဵၼ်ၵူၼ်းလူင်ၼႂ်းမုၵ်ႉၸုမ်း SSPP ၵေႃႉၼိုင်ႈလႄႈ ဢၼ်ပဵၼ်လုၵ်ႈလၢင်းၼၢင်းမေးမၼ်း ၶိင်းၶမ်းဝၢၼ်ႈၽိူင်း ဢၼ်ဝႃႈၼၼ်ႉ ပဵၼ်ၵူၼ်းလူင်ၼႂ်းမုၵ်ႉၸုမ်း SSPP ဢဝ်ယႃႈမႃႉၼႆႉ မႃးပွႆႇဝႆႉပၼ်တီႈမေးမၼ်းႁေ ႁႂ်ႈမေးမၼ်းၶၢႆပၼ်ၵူၼ်းၼႂ်းဝၢၼ်ႈၼႂ်းသူၼ်ၸိူဝ်းၼၼ်ႉ။ သင်ဝႃႈ ၵေႃႉလႂ်ဢမ်ႇႁဵတ်းၸွမ်း ၵေႃႉလႂ်ဢမ်ႇႁဵတ်းၸွမ်းၼင်ႇဢၼ်မၼ်းၶႂ်ႈပဵၼ်ၼၼ်ႉၼႆ မေးၶိင်းၶမ်းၼႆႉ ၵေႃႉၵႂႃႇတၢင်ႇလၢတ်ႈတီႈသိုၵ်းၶူဝ်းၶဵဝ်သေ မႃးတီႉၺွပ်းဢဝ်ၵႂႃႇ၊ ၺွပ်းဢဝ်ၵႂႃႇယဝ်ႉၵမ်းၼႆႉ တေလႆႈႁႂ်ႈၵူၼ်းတၢင်းႁိူၼ်းၵႂႃႇထုတ်ႇတူဝ်ဢဝ်ၶိုၼ်း ဢမ်ႇယွမ်း ၼိုင်ႈၵေႃႉၼႆႉ 10 သႅၼ်ၼႆၶႃႈ။ ပဵၼ်ၸိူင်ႉၶႃႈ ပေႃးသူၸဝ်ႈတႅမ်ႈတၢင်ႇမႃး ၵဝ်ၶႃႈၵေႃႈႁတ်းသပ်းလႅင်းၼႄဢိတ်းၶႃႈၼေႃႈ။ ၵဝ်ၶႃႈၵေႃႈတိုၼ်းတေလႆႈသပ်းလႅင်းဢိတ်းၼိုင်ႈၶႃႈ။ ပေႃးၵဝ်ၶႃႈသပ်းလႅင်းၵႂႃႇယဝ်ႉၼႆ သူၸဝ်ႈယႃႇၽိတ်းၸႂ်ၵဝ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတႄႉ လွင်ႈၵိုင်ႇငၢမ်ႇ ဢၼ်မၢၼ်ႇမႅၼ်ႈၼၼ်ႉၼႆ ႁဝ်းၶႃႈတေႁဵတ်းၸိူင်ႉႁိုဝ်လႃႇၼႆ။ ပဵၼ်ၸိူင်ႉၶႃႈ ပေႃးလႆႈမႃးထွမ်ႇၶၢဝ်ႇငၢဝ်းၸိူင်ႉၼႆယဝ်ႉၼႆ လီယုၵ်ႉယွင်ႈၼမ်ႉၸႂ်ၶူဝ်းၶဵဝ်ႁႃႉ၊ လီဢၢမ်းၼမ်ႉၸႂ်ဢၼ်ၸၼ်ႉတႅမ်ႇႁႃႉၼႆ ပီႈၼွင်ႉၶဝ် ပၼ်တၢင်းႁၼ်ထိုင်မႃးလႆႈၶႃႈၼႃႈ။ ဢမ်ႇၸႂ်ႈဝႃႈ ဢမ်ႇထွမ်ႇသဵင်ၽႂ်ၼႆ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶႃႈဢွၵ်ႇမႃးလၢတ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်လွၵ်းလၢႆးဢၼ် တီႈႁဝ်းၶႃႈၵူၼ်းမိူင်း လီလႆႈႁူႉ တီႈႁဝ်းၶႃႈလီလႆႈႁူႉ လႄႈ တီႈႁဝ်းၶႃႈလီလႆႈၽၢင်ႉၵၼ်ၵေႃႈ မီးတင်းၼမ်ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၢၼ်ၸိူဝ်းၼႆႉၼၼ်ႉ ပဵၼ်ၵၢၼ်ဢၼ် ဢေႃႈၶႃႈ ပဵၼ်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶႃႈဢွၵ်ႇမႃးလၢတ်ႈယူႇၼႂ်းဝၼ်းမိူဝ်ႈၼႆႉၵေႃႈ တေပဵၼ်လွင်ႈဢၼ်ၶၢဝ်ႇၵၢၼ်သိုၵ်းလႄႈၵၢၼ်မိူင်း ၼႂ်းမိူင်းတႆးႁဝ်းၶႃႈ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႄႇဢွၵ်ႇၶၢဝ်ႇဝႆႉဝႃႈ SSPP ပဵၼ်ၸုမ်းဢဝ်ႁူမ်ႇလူမ်ႈ ပဵၼ်ၸုမ်းဢဝ်ႁူမ်ႇလူမ်ႈ ၸုမ်းလႅၼ်ၵိၼ်ငိုၼ်း ၶႄႇၵျႃႉၽႅၼ်ႉ ဝႃႈၼႆ။ ၸုမ်းလႅၼ်ၵိၼ်ငိုၼ်းၼၼ်ႉ ၸွမ်း ၸွမ်သိုၵ်းသႅင်ဝႃႉ ၵႅမ်ၽူႈပွင်ၵၢၼ်သိုၵ်း ၵေႃႉထီႉသၢမ် SSPP ၸတ်းၵၢၼ်တေႃႉဢဝ်တၢင်းၵျွၵ်ႉမႄး မႃးၶၢမ်ႈၼမ်ႉတူႈ တီႈပုင်ႇတႃႇလူင် ဢိူင်ႇၼႃးမၢၵ်ႇၶေႃ ၸႄႈဝဵင်းသီႇပေႃႉသေ ၽႅဝ်ဝႆႉထုင်ႉမိူင်း ၽႅဝ်ဝႆႉထုင်ႉမိူင်းငေႃႉ ဝႃႈၼႆၼႆႉၶႃႈ။ ဢၼ်ၼႆႉၵေႃႈ ၸႂ်ယွၼ်းၼွမ်းၶႃႈၼေႃႈ။ ဢၼ်ၼႆႉၵေႃႈ မိူင်းလႂ်တႄႉ ဢမ်ႇႁူႉၶႃႈၼေႃႈ။ ဢၼ်ၼႆႉၵေႃႈ ၶႄႇၶဝ်ဢွၵ်ႇၶၢဝ်ႇဝႆႉဢဝ်ၶႃႈၼႃႈ။ ဢၼ်ၼႆႉ ပဵၼ်ၸိူင်ႉႁိုဝ်ၶႃႈ SSPP ႁဝ်းၶႃႈ တေၵႄႈတူဝ်ၸိူင်ႉႁိုဝ်ၶႃႈၼၼ်ႉ။ ဢၼ်ၼႆႉၵေႃႈ ၶၢဝ်ႇမၢင်ဢၼ်မၢင်လွင်ႈၼႆႉ ဢမ်ႇႁၼ် SSPP ဢိၼ်ႇၾူဝ်ႇၶဝ် ဢွၵ်ႇမႃးၵႄႈၶိုၼ်းၼေႃႈ။ တီႈၶဝ်လႆႈပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈ ပုင်ႇဝူဝ်းလႄႈ တွင်ႇထႅၵ်ႈၼၼ်ႉ ဝႃႈလႃႈၵေႃႈ လီဢၢႆၵူၼ်းမိူင်းသေယဝ်ႉ ဢမ်ႇႁၼ်ဢွၵ်ႇမႃးၵႄႈၶၢဝ်ႇႁိုဝ်ၼေႃႈ။ ဢၼ်ၼႆႉပဵၼ်သိုၵ်းၶဝ်တၢႆ ယွၼ်ႉၵႅတ်ႇၶႄပၼ်ၵျႃႉၶႄႇ ၵျႃႉၽႅၼ်ႉ တီႈပုင်ႇဝူဝ်းလႄႈ တွင်ႇထႅၵ်ႈၼၼ်ႉယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ ၵႂႃႇႁႄႉၵင်ႈပၼ်ၸုမ်းၵျႃႉၽႅၼ်ႉ ၵႂႃႇႁႄႉၵင်ႈပၼ်ၸုမ်းၵျႃႉၽႅၼ်ႉၼႆႉၵေႃႈ ၵမ်းၼႆႉ သမ်ႉထုၵ်ႇပိူၼ်ႈယိုဝ်းတၢႆပႅတ်ႈ။ ဢၼ်ၼႆႉ ၶႃႈႁဝ်းလီၸႂ်လဵၵ်ႉ ၶေႃးၶူမ်ၸွမ်း ၵေႃႉသိုၵ်းၵေႃႉႁၢၼ် SSPP ႁဝ်းၶႃႈ တႄႉတႄႉၶႃႈၼႃႈ လွင်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းၸႂ်လဵၵ်ႉယူႇၼႆႉၼႆႉ မၼ်းပဵၼ်လွင်ႈသင်လႃႇၼႆ ပဵၼ်လွင်ႈဢၼ်ဝႃႈ ၵၢၼ်တီႈဢၼ်ႁဝ်းလူဝ်ႇလႆႈႁဵတ်း သမ်ႉဢမ်ႇႁဵတ်း၊ ၵၢၼ်တီႈႁဝ်းၶႃႈတေႁဵတ်း သမ်ႉဢမ်ႇတွင်း။ ၵူၺ်းၵႃႈ တႃႇတေမုင်ႈမွင်းႁႂ်ႈ SSPP ႁဝ်းၶႃႈ ပွင်ႇၸႂ်ၼၼ်ႉၼႆႉ မၼ်းယၢပ်ႇၶႃႈ။ ၶႃႈႁဝ်းဢမ်ႇပွင်ႇၸႂ်ၶႃႈၼႃႈ ၸိူဝ်းၼႆႉၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းပွတ်းၼႆႉ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၵႃႈၼႆႉၼႆၶႃႈၼေႃႈ။ ဝၼ်းတၢင်းၼႃႈ ပေႃးမီးၶၢဝ်ႇငၢဝ်းလီၵေႃႈ တေမႃးတေႃႇတႆႇၶႆႈၼႄပီႈၼွင်ႉၵႂႃႇ။ သင်ဝႃႈဢမ်ႇမီးၶၢဝ်းယၢမ်းၼႆၵေႃႈ ယွၼ်းၼွမ်းၶႃႈၼေႃႈ။ လဵဝ်ၼႆႉၵွၼ်ႇၼႃႈ ပေႃးသင်ဝႃႈၵၢၼ်ၼမ်ၼႆ ၶႃႈၵေႃႈတေဢမ်ႇလႆႈလူင်းဝႆႉၼႆၶႃႈ။ ၽၢၵ်ႇတိတ်းတၢမ်းဝႆႉပၼ် တၢင်းၶျွင်ႈယူႇထုပ်ႉ ၶၢဝ်ႇၸၢႆးဝၼ်း လႄႈ တၢင်းၶျွင်ႈယူႇထုပ်ႉ ၸၢႆးဝၼ်းမႂ်ႇ လႄႈ တၢင်းၽဵတ်ႉၶၢဝ်ႇလူင်ၸၢႆးဝၼ်း လႄႈ လွင်ႈမူၼ်ႈသိူဝ်းၼႆၶႃႈၼေႃႈ။ ယိၼ်းၸူမ်းၼႆ မႂ်ႇသုင်ၵူႈၵေႃႉၶႃႈ။